ဢေႃႈၶႃႈ မႂ်ႇသုင်ၶႃႈ။ ၶႃႈႁဝ်း ၸၢႆးၸွမ်လိူၼ်ၶႃႈ ယူႇဝၢၼ်ႈမၢၵ်ႇဢုၼ်ႇလဝ်း ထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်းၶႃႈ။ ၶႃႈၼႆႉ လႆႈႁပ်ႉပုၼ်ႈၽွၼ်း ၽၢႆႇၵပ်းသၢၼ် ယူႇၼႂ်းၵွင်လိၵ်ႈလၢႆး ၼႂ်းထုင်ႉဝၢၼ်ႈႁၢတ်ႇၼႆႉ ပဵၼ်ၽူႈမၢႆ။ ထုင်ႉဝၢၼ်ႈႁၢတ်ႇ မိူၼ်ၸိူင်ႉၼင်ႇ တီႈႁဝ်းၶႃႈမႃးယူႇၵၼ်ၼႆႉၼေႃႈ မိူဝ်ႈ 1339 ၶုၼႆႉၵေႃႈ ယင်းယူႇတၢင်းၼႆႉၼၼ်ႉၶႃႈၼႃႇၼေႃႈ။ ၼႂ်းဢိူင်ႇဢုၼ်ႇလဝ်းမႃးၼႆႉ တေမီးၵဝ်ႈဝၢၼ်ႈ မိူၼ်ၸိူင်ႉၼင်ႇ မီးဝၢၼ်ႈမၢၵ်ႇဢုၼ်ႇလဝ်း မီးဝၢၼ်ႈမူင်ႈ ဝၢၼ်ႈဢိုၼ်ႈ မၢၵ်ႇပိၼ်းဝၢၼ် ၼႃးမူတ်ႉ ၼႃးဝွၼ် ပၢင်လူင် တိုဝ်ႉႁႃႇယိူင်း ႁၢင်လူင်မူင်ႈ ဝၢၼ်ႈမူင်ႈ ၸိူဝ်းၼႆႉၶႃႈၼႃႇ။ ဝၢၼ်ႈတၢင်းတူၵ်းၼႆႉၵေႃႈ တေမီးဢဝ် တေဢဝ်တီႈၵုၼ်တဵင်းၼႃႇၶႃႈၼေႃႈ။ ယဝ်ႉၵေႃႈ တေမီးမႃးသွင်ၵေး မီးႁူဝ်ၵုၼ် မီးလၢႆယွႆး မီးဝၢၼ်ႈႁၢတ်ႇၼၼ်ႉၶႃႈၼႃႇ။ လိူဝ်ၸိူဝ်းၼၼ်ႉၵေႃႈ တေၵႂႃႇတၢင်းၼမ်ႉသၢႆး တီႈၼႆႈတႄႉ တေပႆႇမီးသင်ၶႃႈ။ တေပဵၼ်သဵၼ်ႈတၢင်းဝႆႉယဝ်ႉလႄႈ တေမီးလင်ႁိူၼ်းမွၵ်ႈပႅတ်ႇႁိူၼ်းၼႆၵူၺ်းၶႃႈ။ တၢင်းၼႆႉတႄႉ ဝၢၼ်ႈမူၼ်းၵူၼ်းၵိုၼ်း ဢေႃႈ တႄႉလႄႈ တႄႉပဵၼ်ဝၢၼ်ႈၵဝ်ႇၼၼ်ႉၶႃႈၼႃႇၼေႃႈ။ ႁဝ်းဝႃႈပဵၼ်ဝၢၼ်ႈၵဝ်ႇ ပဵၼ်တီႈ တူဝ်တႄႉယူႇတၢင်းတူၵ်းတဵင်း တွင်ႉတႄႉယူႇတၢင်းဢွၵ်ႇတဵင်းၼႆႉ မၼ်းတီႈႁဵတ်းမႃးႁႃၵိၼ်တႄႉ ယူႇတၢင်းဢွၵ်ႇတဵင်းႁဵတ်းၼၼ်ၼၼ်ႉၶႃႈၼႃႇ။ 1340 ၶုၼႆႉ ၵွပ်ႈပိူဝ်ႈမီးတႅပ်းသီႇတႅပ်းၼႆႉလႄႈ ႁဵတ်းႁႂ်ႈၵူၼ်းမိူင်းၼႆႉ လႆႈၶၢႆႉၵႂႃႇယူႇၽင်ႇပုၼ်ႉ။ ၸႂ်ႉၶၢႆႉဢဝ်ၽၢႆႇၼႆႉ ၼႂ်းၶၢဝ်းတၢင်း 3 ဝၼ်းႁႂ်ႈမူတ်း ႁဵတ်းႁႂ်ႈမီးလွင်ႈယၢပ်ႇၽိုတ်ႇၼမ် မိူဝ်ႈၽွင်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢၼ်တီႈဝႃႈ ပိူၼ်ႈမိပ်ႇငႅၼ်း ပိူၼ်ႈႁိပ်ႇႁဝ်း ၵူႈၸိူဝ်ႉၵူႈလွင်ႈလႄႈ လွင်ႈၶဝ်ႈလွင်ႈၼမ်ႉ မိူဝ်ႈၼၼ်ႉၼႆႉ တုၵ်ႉတႄႉတႄႉၶႃႈ။ မိူဝ်ႈပၢၼ်ၼၼ်ႉၼႆႉ ၶဝ်ႈသၢၼ်ၼႆႉ ၼိုင်ႈၵေႃႉၼႆႉ ပိူၼ်ႈပၼ် 1 ဝၼ်းၼႆႉ သွင်ၵွၵ်း ႁဵတ်းၼၼ်ၼႆႉၼႃႇ။ လိူဝ်ၸိူဝ်းၼၼ်ႉ ဢၼ်လိူဝ်ပဵၼ်ၶဝ်ႈပိူၵ်ႇၶဝ်ႈသၢၼ်ၼႆႉ တေလႆႈမိူဝ်းဝႆႉတီႈဝၢၼ်ႈႁၢတ်ႇ။ ပိူၼ်ႈၵူဝ်ဝႃႈ ႁဝ်းၼႆႉ ဢဝ်ပၼ် ၸုမ်းသိုၵ်းၼၼ်ႉ ၸုမ်းသိုၵ်းၼႆႉ ႁဵတ်းၼႆႁၼ်ႉၼႃႇ။ မိူဝ်ႈပၢၼ်ၼၼ်ႉၵေႃႈ တေမီးၸုမ်းသိုၵ်းႁႅင်းၽွင်ႈၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉပဢူဝ်းၶဝ်ၵေႃႈ ပဢူဝ်းၽိူၵ်ႇ ပဢူဝ်းလႅင် တေမီးသွင်ၸုမ်းႁဝ်းၶႃႈၼႃႇၼေႃႈ။ ၼႂ်းသိုၵ်းတႆးႁဝ်းၵေႃႈ သိုၵ်းတႆးၵဝ်ႇ သိုၵ်းတႆးမႂ်ႇၼႆႉ တေမီးမႃးထႅင်ႈ မီးမႃးထႅင်ႈ ပီႈၼွင်ႉၵူဝ်းၵၢင်ႉၶဝ် ပီႈၼွင်ႉဝႃႉၶဝ် မႁႃႇသၢင်ႇ မီးသွင်ၸုမ်းႁၼ်ႉၼႃႇ။ ယဝ်ႉၵေႃႈမီး ၸုမ်းတီႈဝႃႈ ဢမ်ႇပဵၼ်တၢင်းၵၢၼ်ၼႆႉလႄႈ တင်းမူတ်းၵေႃႈ တေမီးယူႇ ၸဵတ်း ပႅတ်ႇ ၵဝ်ႈၸုမ်း မွၵ်ႈၵႃႈၼၼ်ႉၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၼႆႉ လႆႈ ႁၢင်ႈၼႆႉ ပေႃးတေလွင်ႈလႆႈႁၢပ်ႇ လွင်ႈယၢပ်ႇၽိုတ်ႇဝႃႈတႄႉ မၼ်းၵေႃႈလႆႈႁၢပ်ႇလၢႆဝႃႇလၢႆၵၢၼ်ၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈၸုမ်းလႂ် ႁဝ်းၶႃႈလႆႈလဵင်ႉမႃးၵူႈၸုမ်းၼၼ်ႉၼႃႇၶႃႈ။ ပၢၼ်ၼၼ်ႉၼႆႉ လၢတ်ႈလႆႈဝႃႈ ပူႇၵၢင်ႉၼႆႉ ပူႇၵၢင်ႉပၼ်ႇၶႃႈ ၽွမ်ႉမီးၽႂ်ၶႂ်ႈပဵၼ် ၼမ်ႉတဵင်းၼႆႉ ဢၼ်ၼႆႉၵူႈဝၼ်းၶႃႈ လႆလူင်းၵူႈဝၼ်း ၵူၼ်းတၢႆၼႆႉ ပေႃးဢမ်ႇၽၢႆၵေႃႈၽၢႆၼၼ်ႉၼႃႇၼႃႇ။ ဢၼ်ၼၼ်ႉတႄႉ မိူဝ်ႈပၢၼ်ၼၼ်ႉတႄႉ ႁဝ်းၵေႃႈ မၢင်ပွၵ်ႈၵေႃႈ ဢမ်ႇႁူႉဝႃႈ ၸုမ်းလႂ်ၼၼ်ႉၶႃႈၼႃႇၼေႃႈ၊ ၶွင်ၸုမ်းမၼ်းၼမ်ၼၼ်ႉၶႃႈၼႃႇ။ ပေႃးၽၢႆႇၼႆႉဝႃႈ သူၼႆႉၵႂႃႇလဵင်ႉၶဝ်တၢင်းၼႆႉ ၵေႃႈဢဝ်ၵႂႃႇတၢႆႁႄ ၵေႃႈမီးၵူႈဝၼ်းၶႃႈ ၼႂ်းၼမ်ႉတဵင်းၼႆႉ။ ၵွပ်ႈပိူဝ်ႈမိူဝ်ႈပၢၼ်ၼၼ်ႉၼႆႉ ႁိုဝ်လႆႈဝႃႈၼႆ ၼႂ်းၵၢင်ၶမ်ႈၵၢင်ၶိုၼ်းၼႆႉ ႁဝ်းၶႃႈလႆႈလူင်းလုၵ်းၵူႈၶိုၼ်းၼေႃႈ၊ တေလႆႈၶုတ်းလုၵ်းဝႆႉႁႃႉၼႃႇ။ လူင်းယူႇၼႂ်းလုၵ်း ပေႃးလူင်းယူႇၼႂ်းလုၵ်း ၵေႃႈလူဝ်ႇတွႆႇႁွၵ်ႈ၊ ပေႃးဝၼ်းၼႆႉတွႆႇ ဝၼ်းၼၼ်ႉသိုပ်ႇတွႆႇ ဝၼ်းၼၼ်ႉသိုပ်ႇတွႆႇၵႂႃႇ တွႆႇၵႂႃႇႁႂ်ႈၼၼ်ႉတီႈၵႂႃႇ ၵၢင်ၶမ်ႈၵၢင်ၶိုၼ်းၼႆႉ ႁဝ်းၶႃႈတေလႆႈႁဵတ်းၼၼ်ၵူႈၶိုၼ်း။ ဢၼ်ၼၼ်ႉပဵၼ်ၵႂၢမ်းသင်ႇၶွင်လူင်ပွင်ၸိုင်ႈၶဝ် ၸႂ်ႉႁဵတ်းမိူဝ်ႈပၢၼ်တႅပ်းသီႇတႅပ်းၼၼ်ႉၶႃႈၼႃႇၼေႃႈ။ မၢၼ်ႈၶဝ်ၵေႃႈ ပိူၼ်ႈၵေႃႈတဵၵ်းတဵင်ႁဝ်း ၸႂ်ႉႁၢပ်ႇၶျေႃး ၸႂ်ႉၶၢၼ်း ၶျေႃးမႃႉ ၶျေႃးၵူၼ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈယင်းလႆႈဢၢင်ႈၼႆယူႇ။ မိူၼ်ၸိူင်ႉဝႃႈ ၸူၼ်ၵေႃႈမီးၼၼ်ႉၶႃႈၼႃႇ။ ၸူၼ်ၼႆႉ မၼ်းတေမီးယူႇၸွမ်း တၢင်းၵႂႃႇၵႃႉ ဢၼ်ၼႆႉမၼ်းပဵၼ်သဵၼ်ႈတၢင်းၵႃႉၶၢႆၶႃႈၼႃႇၼေႃႈ ၵႂႃႇႁူဝ်မိူင်း။ မိူဝ်ႈပၢၼ်ၼၼ်ႉၼႆႉ ပိူၼ်ႈတေပႆဢဝ်ဝႆႉၶႃႈ ၸႂ်ႉမႃႉ ၵႃႉဝူဝ်း ၵႃႉၵႂၢႆး ၵႃႉႁင်ၵေႃႈ ၶိုဝ်းၸႂ်ႉမႃႉတၢင်ႇၶွင်ၵိၼ်ၵႂႃႇ ၵူၼ်းပႆၸွမ်း မီးၵူၼ်းႁေႃႈဝူဝ်းႁေႃႈၵႂၢႆးၵႂႃႇ တၢင်းၼႆႉႁၼ်ၼၼ်ႉၼႃႇ။ ပေႃးမႃးၼႆႉ မီးၵၢၼ်ၺႃးၸူၼ်ၸိူင်ႉၼၼ် ၵမ်ႈပႃႈၼမ်ပဵၼ်ၸိူင်ႉၼၼ်မႃးလႄႈ ၸင်ႇၵွႆႈမီး ဢၼ်တႃႇတေၵႅတ်ႇၶႄတူဝ်ၵဝ်ႇၶိုၼ်ႈမႃး ဝႃႈပဵၼ်သိုၵ်းၵူၼ်းမိူင်းၼၼ်ႉၶႃႈၼႃႇၼေႃႈ။ မၼ်းၵေႃႈတိုၵ်ႉႁႃႁၢင်ႈၼႆႉမႃးၼႆႉၵေႃႈ ပႆႇႁိုင်ၶႃႈၼႃႇ။ မွၵ်ႈ 20 ပီမႃးၼႆႉၶႃႈ ဝႃႈမွၵ်ႈ ၶွင်ပိူၼ်ႈၼပ်ႉတူၺ်းၼႆႉ 1340 ၶူႈၼႆႉ ပိူၼ်ႈၸႂ်ႉၶၢႆႉၵႂႃႇၽၢႆႇပုၼ်ႉၶႃႈၼႃႇ။ လႄႈ လဵဝ်ၼႆႉ 1387 ဢႃႇၶႃႈယဝ်ႉ ၵၼ်လဵဝ်ၼႆႉ တေဢဝ်ၼၼ်ႉမႃး လႆႈၶၢမ်ႈပူၼ်ႉမႃးႁႂ်ႈလႄႈ တေႃႈလဵဝ်ၼႆႉ လီလိူဝ်မိူဝ်ႈၵွၼ်ႇ ၶႅၼ်းလိူဝ်မိူဝ်ႈၵွၼ်ႇ ၶႅၼ်းလိူဝ်တၢင်ႇတီႈၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ဢၼ်တိုၵ်ႉပဵၼ်ယူႇယၢမ်းလဵဝ်တႄႉ ပိူၼ်ႈတေဝႃႈ ပိူၼ်ႈတုၵ်ႉၶၼႃႇၼၼ်ႉၼႃႇၼႃႇ။ ၵူၺ်းၵႃႈ ႁဝ်းၶႃႈတႄႉ ယၢမ်ႈတုၵ်ႉၶမႃး ယၢမ်ႈၶၢမ်ႈပူၼ်ႉမႃးယဝ်ႉ။ ၵမ်ႈပႃႈၼမ်တႄႉ ပဵၼ်ၵၢၼ်သူၼ်ၵၢၼ်ၼႃးၼၼ်ႉၼႃႇၼေႃႈ ၵၢၼ်ႁႆႈၸႃႉၵႂႃႇၸိူဝ်းၼႆႉ။ ထႅင်ႈသုၼ်ႇၼိုင်ႈႁမ်ႉ ၵမ်ႈၽွင်ႈၵေႃႈ ၵွပ်ႈပိူဝ်ႈဝႃႈ ဢိင်ၼိူဝ်လွင်ႈႁဵတ်းတၢင်းသၢင်ႈ လွင်ႈၵၢၼ်ၽၢႆႇပၢႆးမၢၵ်ႈမီးၼႆႉ ၵမ်ႈပႃႈၼမ်ၵေႃႈ တေၵႂႃႇမိူင်းထႆးၼၼ်ႉၶႃႈၼႃႇ။ ပေႃးၼႂ်းထုင်ႉၼႆႉတႄႉ ၵမ်ႈပႃႈၼမ်တႄႉ ဢၼ်ၵႂႃႇယူႇပႅတ်ႈတၢင်းပုၼ်ႉတႄႉတႄႉ ပၢႆႈၵႂႃႇယူႇပႅတ်ႈတၢင်းတႄႉတႄႉ တေဢမ်ႇမီးၶႃႈၼၼ်ႉၼႃႇၼေႃႈ။ ၵႂႃႇယူႇယဝ်ႉလႄႈ ၵႂႃႇႁႃငိုၼ်းယဝ်ႉလႄႈ သူင်ႇမႃးပၼ်ပေႃႈပၼ်မႄႈ ႁဵတ်းႁိူၼ်းႁဵတ်းယေးၸိူင်ႉၼၼ် ဢၼ်ၸိူင်ႉၼၼ်တႄႉမီးဢေႃႈ။ ႁႂ်ႈပေႃးဝႃႈ ယုၵ်ႉႁိူၼ်းယုၵ်ႉယေး ၶႃႈပၢႆႈၵႂႃႇၸိူင်ႉၼၼ်တႄႉ တေဢမ်ႇမီးၶႃႈ။ တေဢမ်ႇပၢႆႈပႅတ်ႈၸိူင်ႉၼၼ်ၶႃႈ။ တီႈသူၼ်တီႈၼႃးၵေႃႈ မိူၼ်ၸိူင်ႉၼၼ်ၸိူင်ႉၼႆၵေႃႈ ႁဵတ်းၵၼ်ၵူႈပီယူႇၼၼ်ႉၶႃႈၼႃႇၼေႃႈ။ လွင်ႈၵၢၼ်ၽုၵ်ႇသွမ်ႈ လွင်ႈၵူႈၸိူဝ်ႉၵူႈလွင်ႈ ဢၼ်ပဵၼ် တေပဵၼ်ပၢႆးမၢၵ်ႈမီးတေႃႇတူဝ်ၵဝ်ႇလႄႈ ၼႂ်းၼႃႈထုင်ႉၼၼ်ႉတႄႉ ၶဝ်ၵေႃႈၶတ်းၸႂ်ဢဝ်ပၢႆးႁူႉပၢႆးႁၼ်တၢင်းပုၼ်ႉၼႆႉလႄႈ မႃးပူၵ်းပွင်ၼၼ်ႉၶႃႈၼႃႇ။ ၸဝ်ႈၶူးၶဝ် ၸႃႉဢၼ်လႆႈၵႂႃႇႁဵၼ်းၼွၵ်ႈမိူင်းၼၼ်ႉၶႃႈၼႃႇၼေႃႈ။ ၵမ်ႈပႃႈၼမ်ၵေႃႈ ဢၼ်လႆႈပွႆႉ PMA မႃးၼၼ်ႉၵေႃႈ မႃးပူၵ်းပွင်ၼႂ်းထုင်ႉၶိုၼ်း။ တႃႇတေပူၵ်းပွင်ပၢႆးပိင်ႇၺႃႇလႄႈသင် လွင်ႈပူၵ်းပွင်ၼႂ်းၼႃႈထုင်ႉလႄႈသင် ႁႂ်ႈၼႆၼႆႉ မႃးဢုပ်ႇဢူဝ်းၸူးၵၼ်ယဝ်ႉလႄႈ ၵေႃႇတင်ႈၶိုၼ်ႈမႃး ပဵၼ်ၵေႃႇႁူမ်ႈသၢင်ႈ ထုင်ႉဝၢၼ်ႈႁၢတ်ႇၼႆၼၼ်ႉၶႃႈၼႃႇ။ လႄႈၵေႃႈတေမီး ၽၢႆႇႁူမ်ႇလူမ်ႈ လႄႈၵေႃႈတေမီးၽၢႆႇဢုပ်ႉပိူင်ႇ လႄႈၵေႃႈထႅင်ႈၽၢႆႇၵေႃႈတေမီးၽၢႆႇဢၼ်ၼၼ်ႉၼႃႇ ၾႆးၾႃႉ။ ၼႂ်းသၢမ်ၸုမ်းၼႆႉ ၼႂ်းသၢမ်ၵေႃႉသၢင်ႈ ၶွတ်ႇၽွတ်ႈမႃးသၢမ်ၸုမ်းၼႆႉ မႃးႁူမ်ႈၵၼ်ၼႆလႄႈ ႁဵတ်းသၢင်ႈႁႂ်ႈၼၼ်ႉၼႃႇ။ မၼ်းၵေႃႈၸင်ႇမီးလွင်ႈၶိုၼ်ႈယႂ်ႇမႃးၼမ်လိူဝ်မိူဝ်ႈၵူႈပွၵ်ႈၼၼ်ႉၶႃႈၼႃႇ။ ၶႂ်ႈပၼ်ႁႅင်းၸႂ် ပီႈၼွင်ႉႁဝ်း ပွတ်းႁွင်ႇလႄႈသင် ၵူႈပွတ်းပွတ်းလႄႈသင် ဢၼ်တိုၵ်ႉဝူၼ်ႉဝႃႈ တူဝ်ၸဝ်ႈၵဝ်ႇ တုၵ်ႉၶၶၢၼ်ၸႂ်ၼႃႇယဝ်ႉ၊ တူဝ်ၸဝ်ႈၵဝ်ႇၼႆႉ ယူႇယၢပ်ႇၼႃႇယဝ်ႉ တေပၢႆႈၵႂႃႇတၢင်ႇဝၢၼ်ႈတၢင်ႇမိူင်း ဢၼ်ဝႃႈၼၼ်ႉ ႁဝ်းတေပၢႆႈပႅတ်ႈတီႈယူႇတၼ်းသဝ်းႁဝ်းယဝ်ႉ လႄႈၵေႃႈ ယူႇတၢင်ႇဝၢၼ်ႈတၢင်ႇမိူင်း ဢၼ်ဝႃႈၼၼ်ႉတႄႉ တီႈယူႇတၼ်းသဝ်းႁဝ်းၵေႃႈ တေယဵၼ်းပဵၼ်ၶွင်ပိူၼ်ႈၵႂႃႇတိၵ်းတိၵ်းၼၼ်ႉၶႃႈၼႃႇၼေႃႈ။ ၶႆႈၸႂ်တူၺ်းလီလီယဝ်ႉလႄႈ ၶႂ်ႈႁႂ်ႈဢဝ်တွၼ်ႈသွၼ်တီႈႁဝ်းၶႃႈ လႆႈဢွၵ်ႇမႃးမွၵ်ႇလၢတ်ႈၼႆႉယဝ်ႉလႄႈ ၶႂ်ႈပၼ်ႁႅင်းၸႂ်ၼၼ်ႉၶႃႈၼႃႇၼေႃႈ။